မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၾႆးမႆႈႁိူၼ်းထပ်းၵၼ်လၢႆဝၼ်း တီႈဝဵင်းလူင်တူၼ်ႈတီး။ ၼႂ်းၶၢဝ်းတၢင်းသွင်သၢမ်ဝၼ်းၼႆႉ ၾႆးမႆႈႁိူၼ်းထပ်းၵၼ် တီႈဝဵင်းလူင်တူၼ်ႈတီး ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း ဝႃႈၼႆ။ မိူဝ်ႈၼႂ်းဝၼ်းထီႉ 23 လိူၼ်မၢတ်ႉၶျ် ပီ 2022 လိူၼ်သီႇလွင်ႈ 7 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် မွၵ်ႈ 9 မူင်းၼၼ်ႉ ၾႆးမႆႈႁူင်းႁဵၼ်းလုၵ်ႈဢွၼ်ႇလင်ၼိုင်ႈ ဢၼ်မီးတီႈသဵၼ်ႈတၢင်း ၶျိၼ်းတုၼ်း ႁိမ်းမျႃႉၵၼ်ႇတႃႇ ပွၵ်ႉၵၼ်ႇသျေႉ ဝဵင်းလူင်တူၼ်ႈတီးၼႆယဝ်ႉ။ ယင်းလႆႈႁပ်ႉႁူႉပႃးဝႃႈ လုၵ်ႉတီႈသၢႆၾႆးၾႃႉၶျွတ်ႉသေ ၾႆးၸင်ႇလုၵ်ႉမႆႈလႄႈ ၵူၼ်းတႄႉၵေႃႈ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်းသင်။ မိူဝ်ႈၼႂ်းဝၼ်းထီႉ 21 လိူၼ်မၢတ်ႉၶျ် ပီ 2022 ၼၼ်ႉၵေႃႈ ၾႆးမႆႈႁိူၼ်းလင်ၼိုင်ႈ တီႈပွၵ်ႉပီႇတေႃႇတႃႇ ဝဵင်းလူင်တူၼ်ႈတီးသေ မီးၵူၼ်းလူႉသဵင်ႈတၢႆသၢမ်ၵေႃႉမိူၼ်ၵၼ်။ ၼႂ်းဝၼ်းၼၼ်ႉၵူၺ်းၼင်ႇၵဝ်ႇ ၾႆးမႆႈႁိူၼ်းလင်ၼိုင်ႈ တီႈပွၵ်ႉၽယႃးၽိဝ်ႇ ဝဵင်းလူင်တူၼ်ႈတီး။ ထိုင်မႃးၼႂ်းဝၼ်းထီႉ 22 လိူၼ်မၢတ်ႉၶျ် ပီ 2022 သမ်ႉ ၾႆးမႆႈလူတ်ႉၵႃးလမ်းၼိုင်ႈ ၼႂ်းဝၢင်းလုမ်းၵဝ်ႇ လူင်ပွင်ၸိုင်ႈမိူင်းတႆး တီႈပွၵ်ႉတိတ်ႉတေႃးမိူၼ်ၵၼ် ဝႃႈၼႆ။ ဝၢႆးတပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃးၼႆႉ လၢႆလၢႆၸႄႈဝဵင်းၼႂ်းမိူင်းတႆး ၾႆးၾႃႉၵမ်းၵမ်းမွတ်ႇလႄႈ ၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်းၾႆးၾႃႉတႄႉတႄႉ။ ၵွပ်ႈပိူဝ်ႈၾႆးၾႃႉၵမ်းၵမ်းမွတ်ႇလႄႈ ၵူၼ်းမိူင်းသမ်ႉပေႃးလႆႈၸႂ်ႉတိုဝ်းၾႆးတဵၼ်းသေ ၸင်ႇပဵၼ်မႃးလွင်ႈၾႆးမႆႈႁိူၼ်းၸိူဝ်းၼႆႉၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။